မႂ်ႇသုင်ၶႃႈ။ ၶလိပ်ႉၼႆႉၵေႃႈ တေမႃးရီႊဝိဝ်း တေပဵၼ်ငၢၼ်းဢွၵ်ႇပႅပ်ႇသၵ်း တီႈလင် တေပဵၼ်ငၢၼ်းၵႄႈၶႃႈၼႃႇ။ ပႆမႃးတူၺ်းၸွမ်းၵၼ်ၶႃႈ။ လင်ၸၢၵ်ႇၶႃႈသၵ်းပၼ်သဵၼ်ႈမၼ်းယဝ်ႉၵေႃႈ ၶႃႈၶိုၼ်းမႄးသမ်ႉပၼ်သီၶူၼ်ႁူဝ် သဵၼ်ႈၶူၼ်ႁူဝ်သေ ၶလိပ်ႉဢၼ်ၼႆႉၵေႃႈ တေပဵၼ်ၶလိပ်ႉလူင်းသဵၼ်ႈမၼ်းၵူၺ်းၶႃႈ။ ပႂ်ႉတိတ်းတၢမ်းတွၼ်ႈတေမႃး တႃႇတေလူင်းသီမၼ်းၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။ ၾၢၵ်ႇတိတ်းတၢမ်းၸွမ်းၶႃႈၼႃႇ။ မႂ်ႇသုင်ၶႃႈ။